မေႃဝႆႉၸႂ်ၼိမ်ႁေ ဢေႃႈ ၶႂ်ႈဢွၵ်ႇၸႂ် မဵတ်ႉတႃႇလီႁေ ၶႂ်ႈဢီးလူတူဝ်ၸဝ်ႈၵဝ်ႇႁေ မႃးႁဵတ်းၵၢၼ်တြႃးၼႆႉ ၵေႃႈႁႅင်းသမထ ၵေႃႈမႃးၸွႆႈၸွမ်း။ ႁဝ်းမႃးႁဵတ်းတူဝ်ၼိမ်ၸႂ်ၼိမ် ဢဝ်ဢႃႇၼႃႇပႃႇၼၵေႃႈယဝ်ႉ ဢဝ်လူမ်းၶဝ်ႈလူမ်းဢွၵ်ႇၵေႃႈယဝ်ႉ ဢဝ်လွင်ႈပီဝႅပ်ႈၵေႃႈယဝ်ႉ တွင်းမၢႆသေလီလီၵေႃႈယဝ်ႉ ႁဵတ်းၵၢၼ်ၸႂ်ၼိမ်မၼ်းတင်း သမထ မၼ်းၵေႃႈၸုမ်ႉၸွႆႈၵၼ်ၼႃႇ။ မၼ်းၵေႃႈၸွႆႈၵၼ်ၼႃႇ။ ဢမ်ႇၸႂ်ႈဝႃႈ ႁဵတ်းဝိပသ်သၼႃႇႁေ တေလႆႈပၢၵ်ႈပႄႉ တႃႇၼ သီႇလ သမထ ဢမ်ႇၸႂ်ႈ။ မၼ်းပဵၼ်မဵဝ်းၵုမ်ႉၸွႆႈၵၼ် ဢုမ်ႇလွမ်ႉၵၼ်ၼၼ်ႉၼႃႇ။ တေလႆႈဢိင်ပိုင်ႈၵၼ်ၼႃႇ။ ၵူၺ်းၵႃႈ ၵၢၼ်ၼႂ်းသႃႇသၼႃႇၼႆႉတႄႉ ၵၢၼ်ဝိပသ်သၼႃႇၼႆႉတႄႉ မၼ်းမီးၼႂ်းသႃႇသၼႃႇၵူၺ်းၼႆ ႁဝ်းလူဝ်ႇဝႆႉၵႃႈၶၼ် ႁဝ်းလႆႈမႃးထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ။ ဢေႃႈ ၵၢၼ်ဝိပသ်သၼႃႇၼႆႉ မၼ်းထုၵ်ႇႁဝ်းလႆႈႁဵတ်းလႄႈ ႁဝ်းၸင်ႇလႆႈမႃးႁဵတ်းၼေႃႈ။ မုၼ်မၢၼ်ပၢၼ်လင်ႁဝ်း ၵုသူဝ်ႇပႃႇရမီႇႁဝ်း ႁွပ်ႇႁွင်ႈယုၵ်ႉယွင်ႈႁဝ်းမႃးလႄႈ ႁဝ်းလႆႈဢွၵ်ႇၸႂ်မႃးႁဵတ်း။ ၵူၼ်းတႃႇတေမႃးႁဵတ်းၵၢၼ်ဝိပသ်သၼႃႇၼၼ်ႉ ၵူႈၵေႃႉၵူႈၵူၼ်း မၼ်းမႃးႁဵတ်းလႆႈ။ ပေႃးဢမ်ႇမီးၸိူဝ်ႉၽၼ်းမၼ်းၵေႃႈ မၼ်းဢွၵ်ႇၸႂ်ၶႂ်ႈႁဵတ်း။ ၵူၼ်းၼမ်ၼမ်လၢႆလၢႆ ပိူဝ်ႈလိူဝ်ပိူဝ်ႈထိူဝ်ၼႆၵေႃႈ ဢၼ်ဢွၵ်ႇၸႂ်ၶႂ်ႈမႃးႁဵတ်းၵၢၼ်ဝိပသ်သၼႃႇၼႆႉ မၼ်းဢေႇတႄႉတႄႉဢေႃႈ။ မၼ်းဢေႇတႄႉတႄႉဢေႃႈ။ ၵွပ်ႈၼႆလႄႈ ဢၼ်ၸိူဝ်းႁဝ်းယေႃးၵီႇၼႆႉၼေႃႈ ဢေႃႈ ပႃႇရမီႇဢွၼ်ၸူးၵွင်းမူးၸုင်ၸၼ်ၼၼ်ႉၼၼ်ႉ ဢွၼ်ႁဝ်းမႃးၽႅဝ်တီႈတၢင်းမၼ်းၼေႃႈ ၽႅဝ်ဢွင်ႈတီႈမၼ်းၼေႃႈ။ ထိုင်တီႈမႃးႁဵတ်းတႄႉတႄႉၼႆ ၵူၺ်းၵႃႈၸႂ်ႁဝ်းၼႆႉ မၼ်းသမ်ႉယၢမ်ႈယူႇမူၼ်ႈၸွမ်းမႃး ဢႃႇယုင်ႇၵႃႇမၵုင်ႇၼႃႇ။ ဢႃႇယုင်ႇၵႃႇမၵုင်ႇၼၼ်ႉ ပဵၼ်ၸိူင်ႉႁိုဝ်ၼႆ မၼ်းပဵၼ် တႃႁဝ်းၵေႃႈ ႁဝ်းၶႂ်ႈတူၺ်း ဢၼ်ႁၢင်ႈလီႁၢင်ႈလဝ်းၵေႃႈ ႁဝ်းတူၺ်းၼၼ်ႉၼႃႇ။ ႁူႁဝ်းၶႂ်ႈထွမ်ႇမၼ်းၵေႃႈ ႁဝ်းထွမ်ႇ၊ ဢဝ်ၸႂ်ႁဝ်းမိုတ်ႈ ဢဝ်ၸႂ်ႁဝ်းသူႈၼၼ်ႉၼႃႇၼေႃႈ။ ႁဝ်းၶႂ်ႈတူၺ်းမၼ်းၵေႃႈ ႁဝ်းၵေႃႈတူၺ်း၊ ႁဝ်းၶႂ်ႈထွမ်ႇမၼ်းၵေႃႈထွမ်ႇ၊ ႁဝ်းၶႂ်ႈၼူမ်မၼ်းၵေႃႈ ႁဝ်းၼူမ်၊ ႁဝ်းၶႂ်ႈၵိၼ်မၼ်းၵေႃႈ ႁဝ်းၵိၼ်၊ ႁဝ်းၶႂ်ႈထိတိူဝ်ႉမၼ်းၵေႃႈ ႁဝ်းထိတိူဝ်ႉ။ ဢၼ်ၼႆႉႁွင်ႉဝႃႈ ၵႃႇမၵုၼ်ႇၼၼ်ႉၼေႃႈ။ ၼေႃႈ ၵႃႇမၵုၼၼၼ်ႉၼႃႇ ပဵၼ်ၵႃႇမၵုၼ်ႇ ႁဵတ်းႁႂ်ႈၸႂ်ႁဝ်းမူၼ်ႈမၼ်းၸႂ်ၼၼ်ႉ မူၼ်ႈမၼ်းၸွမ်းတႃ မူၼ်ႈမၼ်းၸွမ်းႁူ မူၼ်ႈမၼ်းၸွမ်းၶူႈၼင် မူၼ်ႈမၼ်းၸွမ်းသူပ်း မူၼ်ႈမၼ်းၸွမ်းတူဝ်ၸႂ်။ ဢၼ်ၼႆႉ ႁဝ်းယၢမ်ႈမိုတ်ႈမႃးၸိူင်ႉၼႆ တင်းသမ်ႇသရႃႇယဝ်ႉလူး။ ထိုင်တီႈဝႃႈ ႁဝ်းမႃးၶဝ်ႈၼႂ်းပၢင်တြႃးယဝ်ႉၼႆ သမ်ႉလႆႈမႃးထိင်းတႃ ႁူ ၶူႈၼင် သူပ်း တူဝ်ၸႂ်ၼႆ ၵေႃႈမၼ်းပဵၼ်မဵဝ်းထိင်းယၢပ်ႇဢေႃႈ။ တီႈတႅၵ်ႈမၼ်း မိူၼ်ၸိူင်ႉႁိုဝ်လႃႇ၊ မဵဝ်းပႃ မၼ်းမိုတ်ႈယူႇၼႂ်းၼမ်ႉ၊ ပႃတႅပ်းဢွၼ်ႇႁိုဝ် ပႃမုင်းႁိုဝ် ၸိူဝ်းၼႆႉ ၶဝ်မိုတ်ႈယူႇၼႂ်းၼမ်ႉမႃး တင်းၸူဝ်ႈၶဝ်။ ပေႃးၵႂႃႇၺွပ်းဢဝ်ၶဝ်မႃးဝႆႉၼိူဝ်ၵွင်းၼႆ ၶဝ်ဢမ်ႇယူႇလႆႈ၊ တဵၼ်ႈၽၢပ်ႉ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  ႁႂ်ႈၶိုၼ်းဝႅၼ်ၶဝ်ႈၼမ်ႉၵႂႃႇ။ ၸႂ်ႁဝ်းယေႃးၵီႇၵေႃႈ မိူၼ်ၼႆဢႃႈ။ ၸႂ်ႁဝ်းၼႆႉၵေႃႈ မၼ်းယၢမ်ႈယူႇမႃးၸွမ်း ဢႃႇယုင်ႇၽၢႆႇတႃ ၽၢႆႇႁူ ၽၢႆႇၶူႈၼင် ၽၢႆႇသူပ်း ၽၢႆႇတူဝ်၊ မၼ်းယၢမ်ႈမိုတ်ႈမႃးၸိူင်ႉၼႆ တင်းႁိုင်ဢႃႈ။ ဢဝ်မၼ်းမႃးယူႇၼိမ်ၼိမ် ဢဝ်ယူႇၼိူဝ်သမထဢႃႇယုင်ႇ ဢဝ်ယူႇၼိူဝ်ဝိပသ်သၼႃႇဢႃႇယုင်ႇ ဝႆႉတူဝ်ၼိမ်ၸႂ်ၼိမ်ၼႆၵေႃႈ မၼ်းၼိမ်ၼိုင်ႈၵႅပ်ႉၵူၺ်း မၼ်းၶိုၼ်းၵျွၵ်းၶဝ်ႈၵႂႃႇၶိုၼ်းၼႂ်းၼမ်ႉ ဢၼ်ပဵၼ်ၵႃႇမၵုၼ်ႇၼၼ်ႉၶိုၼ်း။ ၵူၺ်းၵႃႈ ပဵၼ်ႁိုဝ်ပဵၼ် ႁဝ်းလူဝ်ႇဢဝ်သတိထိင်းႁေ ဢဝ်လွင်ႈပွင်ႇၸႂ်ၼႆႉ သူၼ်းပၼ်မၼ်းႁေ။ ဢေႃႈ ၵၢၼ်ဝိပသ်သၼႃႇ ပေႃးဢမ်ႇႁဵတ်း မၼ်းဢမ်ႇၸၢင်ႈဢွၵ်ႇမူၼ်ႉပူၼ်ႉလွတ်ႈလႆႈ၊ မၼ်းဢမ်ႇၸၢင်ႈဢွၵ်ႇမူၼ်ႉပူၼ်ႉလွတ်ႈလႆႈ။ တႃႇတေဢွၵ်ႇမူၼ်ႉပူၼ်ႉလွတ်ႈၼႆႉ မၼ်းၵေႃႈမီးၵၢၼ်ဝိပသ်သၼႃႇဢၼ်လဵဝ်ၵူၺ်း။ သမ်ႉၵၢၼ်ဝိပသ်သၼႃႇၼႆႉ မၼ်းပဵၼ်ႁိုဝ်လႃႇၼႆ မၼ်းမီးၼမ်ႉၵတ်ႉ ႁဵတ်းပၼ်လႆႈ တႃႇႁႂ်ႈဝူတ်ႈဝဵၼ်းႁဝ်း ဢပရႃႇပရိယဝေႇတၼီယၵၢမ်ႇ ဢၼ်ႁဝ်းႁဵတ်းမႃး ၵၢမ်ႇႁူႉၵၢမ်ႇႁၢႆႉ ၸိူဝ်းၼၼ်ႉၼႆၵေႃႈ ႁႅင်းဝိပသ်သၼႃႇ ႁႅင်းမၵ်ႉၽူဝ်ႇၼႆႉ မၼ်းတႅပ်းၶၢတ်ႇပၢတ်ႇပၼ်လႆႈ။ သမ်ႉဢိုတ်းပႅတ်ႈၽၵ်းတူငရၢႆး ပိုတ်ႇပၼ်ၽၵ်းတူၼိပ်ႉပၢၼ်ႇလႆႈၼၼ်ႉ ၵူၺ်းမီးၵၢၼ်ဝိပသ်သၼႃႇၼႆႉ ဢၼ်လဵဝ်ၵူၺ်း။ ၵၢၼ်တၢင်ႇမဵဝ်းၼႆႉ မၼ်းပဵၼ်လႆႈ။ ၸၢဝ်းၶိူဝ်းၵူၺ်းယမ် ပုတ်ႉထၽႃႇသႃႇႁဝ်း ၵမ်ႈၼမ် ႁဝ်းၵႂႃႇသႂ်ႇၸႂ်ၽိတ်းဝႆႉၵေႃႈမီး။ သႂ်ႇၸႂ်ၽိတ်းဝႆႉၸိူင်ႉႁိုဝ်၊ ပေႃးဝႃႈႁဝ်းႁဵတ်းၵၢၼ်သေၸိူဝ်ႉသေလွင်ႈ ႁဝ်းႁဵတ်းၵၢၼ်တၢင်းၽိတ်းသေၸိူဝ်ႉသေလွင်ႈ ပေႃးဝႃႈႁဝ်းႁဵတ်းၽိတ်းယဝ်ႉ ႁဝ်းၶိုၼ်းၵႂႃႇယွၼ်းၵၼ်ႇတေႃးတွင်းပၢၼ်ႇ ႁဝ်းထၢင်ႇဝႃႈတၢင်းၽိတ်းႁဝ်းၼၼ်ႉ မၼ်းပေႁၢႆၼႆ မၼ်းဢမ်ႇႁၢႆ။ ႁဝ်းၵႂႃႇဢဝ်တၢႆသတ်းဢွၼ်ႇတူဝ်ၼိုင်ႈ ႁဝ်းၵႂႃႇယွၼ်းတွင်းပၢၼ်ႇတီႈၽြႃးပဵၼ်ၸဝ်ႈ ၵဝ်ၶႃႈလႆႈႁဵတ်းၽိတ်းမႃးယဝ်ႉၶႃႈၼႆ တၢင်းၽိတ်းၵဝ်ၼႆႉ ႁႂ်ႈလႆႈလွတ်ႈသၢင်းၵၢင်းသေ ၵၢင်းယၢၼ်သေၵမ်း မၼ်းဢမ်ႇႁၢႆ။ ၵၢမ်ႇမၼ်း မၼ်းပေႃးပဵၼ်ၵႂႃႇၼႃႇ ဢၼ်ၼၼ်ႉၵေႃႈ ပေႃးတၢႆၵႂႃႇ၊ သတ်းဢွၼ်ႇၼၼ်ႉၵေႃႈ ပေႃးတၢႆၵႂႃႇ။ တႄႇဝႃႈ ႁဝ်း ၵမ်ႈၼမ်ၼႆႉ တေဢွၼ်ၵၼ် ဢဝ်ၽိတ်းဝႃႈ ပေႃးႁဵတ်းတၢင်းၽိတ်း ၸိူင်ႉႁိုဝ်ၵေႃႈယဝ်ႉ ပေႃးၵႂႃႇဝႆႈၽြႃးယဝ်ႉၵေႃႈ တၢင်းၽိတ်းႁဝ်းၼႆႉ ႁၢႆၵႂႃႇ လူၼ်ႉႁၢႆၵႂႃႇၼႆ မၼ်းဢမ်ႇႁၢႆ။ ဢၼ်ၼႆႉ ပေႃးႁဝ်းၵႂႃႇယုမ်ႇၸိူင်ႉၼၼ်တႄႉ မိူၼ်ၵၼ်တင်းႁဝ်းပဵၼ်ၽႃႇသႃႇတၢင်ႇၸိူဝ်ႉ တေမိူၼ်ၸိူင်ႉၽႃႇသႃႇၶရိတ်ႉၶဝ်သင်ၶဝ် ၶဝ်တႄႉ ပေႃးဝႃႈၶဝ်ယုမ်ႇၽိတ်းဝႆႉၼႃႇ ပေႃးဝႃႈၶဝ်ယုမ်ႇၽိတ်းၼႆ ၶဝ်ၵေႃႈယွၼ်းတွင်းပၢၼ်ႇတီႈၽြႃး ၶဝ်ၵေႃႈဝႃႈ ၽြႃးၶဝ်ၵႄႈပၼ်မူတ်းၼႆ မၼ်းဢမ်ႇၵႄႈလႆႈလူး။ ဢၼ်ၼၼ်ႉ ၶဝ်ယုမ်ႇၽိတ်းဝႆႉၵၼ်ၼႃႇ။ ပုတ်ႉထၽႃႇသႃႇႁဝ်း တေလႆႈတွင်းဝႆႉဝႃႈ ဢၼ်ႁဝ်းႁဵတ်းၽိတ်းဝႆႉၼၼ်ႉ ႁဝ်းၵႂႃႇယွၼ်းတွင်းပၢၼ်ႇၼႆၵေႃႈ မၼ်းဢမ်ႇႁၢႆ။ ဢၼ်တေမႃးႁၢႆလႆႈၼႆႉ မီးၵၢၼ်ဝိပသ်သၼႃႇၵူၺ်း။ ၵၢၼ်ဝိပသ်သၼႃႇၼႆႉ ၵုသလႃႇ ၵုသလႃႇ ၸႁၼ်ႇ ဢၼ်ဝႃႈၼၼ်ႉ ႁႅင်းမၵ်ႉၽူဝ်ႇၼႆႉတႄႉ မၼ်းတေတႅပ်းၶၢတ်ႇလႆႈ ဢပရႃႇပရိယဝေႇတၼိယၵၢမ်ႇ ၵၢမ်ႇဝၼ်းလင် ဢၼ်ႁဝ်းႁဵတ်းသၢင်ႈႁၢင်ႈပွင်မႃး ဢၵုသူဝ်ႇၸိူဝ်းၼၼ်ႉ ဢၼ်လႆႈၶေႃႇလႆႈၺၢၼ်ႇၸိူဝ်းၼၼ်ႉ ၵုသူဝ်ႇလႆႈၶေႃႇလႆႈၺၢၼ်ႇၸိူဝ်းၼၼ်ႉ ဢၼ်ၼၼ်ႉၼႃႇ မၼ်းတေတႅပ်းၶၢတ်ႇပႅတ်ႈမူတ်းမူတ်းၼႃႇ။ ဢၼ်တေတႅပ်းလႆႈၼႆႉ မၼ်းမီးဝိပသ်သၼႃႇဢၼ်လဵဝ်ၵူၺ်း။ ၸင်ႇဝႃႈ ႁဝ်းႁဵတ်းၵၢၼ်ဝိပသ်သၼႃႇ ဢၼ်ဝႃႈၼၼ်ႉတႄႉ ပိူင်လူင်မၼ်းတႄႉ ႁဝ်းလူဝ်ႇပွင်ႇၸႂ် ႁႂ်ႈလႆႈႁၼ်လွင်ႈလူၺ်ႈ တူဝ်ႁဝ်း ၼေႃႈ၊ တူဝ်ႁဝ်း မၼ်းဢမ်ႇတဵင်ႈၵွႆႁႂ်ႈလႅဝ်သဵင်ႈၼႆႉ တူဝ်ပဵၼ်တူဝ်လူႉၼႆႉ။ တႄႇဝႃႈ မိူဝ်ႈၸဝ်ႉၸဝ်ႉၼၼ်ႉ ႁဝ်းၸဝ်ႈဝႃႈ တူဝ်ဢၼ်ႁၼ်ႁႄ တူဝ်ဢၼ်ဢမ်ႇႁၼ်ၼႆႉ မီးသွင်မဵဝ်း။ တူဝ်ဢၼ်ႁၼ်ၼႆႉ ႁဝ်းႁၼ်ဢဝ်သေႇသေႇ ႁဝ်းတူၺ်းၽႃႇတိၼ်ၽႃႇမိုဝ်း ႁဝ်းတူၺ်းႁၢင်ႈႁဝ်းၼႂ်းမၢၼ်ႇၸမ်ႈ ၸိူင်ႉၼႆ ႁဝ်းႁၼ်တူဝ်ႁဝ်း တူဝ်ႁၼ်။ တူဝ်ဢၼ်ဢမ်ႇႁၼ်ၼႆႉ မၼ်းပဵၼ်သၽေႃးတြႃးၼၼ်ႉၼႃႇ။ သၽေႃးတြႃး ရူႇပတိ ဢၼ်ႁွင်ႉဝႃႈ ရူႇပၼႃႇ သၽေႃးတူဝ်ႁဝ်း ဢၼ်ၼႆႉ ႁဝ်းဢမ်ႇတွၼ်ႈႁၼ်မႃး။ ၽြႃးပဵၼ်ၸဝ်ႈ ပဵၼ်ၽြႃးမႃး မႃးႁၼ်လႆႈ သဵၼ်ႈတၢင်းသၢႆတၢင်း ဢွၵ်ႇမူၼ်ႉပူၼ်ႉလွတ်ႈ တႃႇတေႁၼ်လႆႈ ၼေႃႈ ယုၵ်ႉတြႃး ဢၼ်ႁွင်ႉဝႃႈ ရူႇပၼႆႉ ရူႇပတိတိ ရူႇပၼ်ႇ မၼ်းလူႉလႅဝ် လႅၵ်ႈလၢႆႈ တႅၵ်ႇယၢႆႈ ဢမ်ႇမၼ်ႈ ဢမ်ႇတဵင်ႈ ၵွႆႁၢႆ လႅဝ်သဵင်ႈ ပဵၼ်ပဵၼ်လူႉလူႉ ဢၼ်ဝႃႈၼၼ်ႉ ယုၵ်ႉတြႃးႁဝ်း လွင်ႈဝႃႈမၼ်း မၼ်းၵိုမ်းၼႆႉ ဢၼ်ၼႆႉ ႁဝ်းပေႃးႁၼ် ဢၼ်ဝႃႈ ၸင်ႇဝႃႈ ဢွၼ်ၵၼ်မႃး ၶတ်းၸႂ်ၵၢၼ်တြႃးဝိပသ်သၼႃႇ။ ၵၢၼ်ဝိပသ်သၼႃႇၼႆႉတႄႉ တႃႇလႆႈႁၼ် သၽေႃးတူဝ်ႁဝ်း မၼ်းတဵင်ႈၵွႆႁၢႆလႅဝ်သဵင်ႈၼၼ်ႉၼႃႇ။ ဝိပသ်သၼႃႇၼႆႉ တေၶိုၼ်းမီးလၢတ်ႈထႅင်ႈ။ ဝိပသ်သၼႃႇၼႆႉ ႁွင်ႉဝႃႈမဵဝ်းလႂ် ႁွင်ႉပဵၼ်ဝိပသ်သၼႃႇၼႃႇ။ ဝိပသ်သၼႃႇၼႆႉ တူၺ်းတူဝ်ၵေႃႈ တေလႆႈႁၼ် တူဝ်ပဵၼ်တူဝ်လူႉ၊ တူၺ်းဝေႇတၼႃႇၵေႃႈ တေလႆႈႁၼ် ဝေႇတၼႃႇ ပဵၼ်ပဵၼ်လူႉလူႉ၊ တူၺ်းၸႂ်ၵေႃႈ တေလႆႈႁၼ် ၸႂ်ပဵၼ်ပဵၼ်လူႉလူႉ၊ တူၺ်းသၽေႃးတြႃးၵေႃႈ တေလႆႈႁၼ် သၽေႃးတြႃး ပဵၼ်ပဵၼ်လူႉလူႉ။